မၢႆ 5 ၼႆၶႃႈဢေႃႈၶႃႈ။ မႃးတူၺ်းၸွမ်းၵၼ်။ ၼိုင်ႈ တေဝႃႈ ၸႃး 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 ၼႆႉတေပဵၼ်ႁိူၼ်းၶႃႈၼေႃႈ။ သွင် တေဝႃႈ ၸႃႉ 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 ၼႆႉတေပဵၼ်တီႈၼႆႈၼႆၶႃႈၼေႃႈ။ သၢမ် ၼိူဝ် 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 ၼႆႉၵေႃႈ သူၵေႃႈ တေဝႃႈၸိူင်ႉၼႆ မၢႆထိုင်ဝႃႈၵေႃႈ ၼီႇၼိူဝ် ၼႆၶႃႈၼေႃႈ။ သူၵေႃႈၼႆႉ ၼီႇၼိူဝ် ၼႆႉ ၼိူဝ် တေပဵၼ်ၸိူင်ႉၼႆၶႃႈ။ ၼမ်ႇပၢတ်ႈ 4 တေဝႃႈ ၸင်း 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 ၼႆႉမၼ်းတေပဵၼ်ႁၢင်ႈဝူၺ်ႇၼႆၶႃႈၼေႃႈ။ ၼၼ်ႉမၼ်းတေပဵၼ်ႁၢင်ႈဝူၺ်ႇၶႃႈ။ ႁႃႈ ဢေႃႉ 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 မၼ်းတေဝႃႈ ဢေႃႈ ဢေႃႈ ၸိူင်ႉၼၼ်ၼႆၶႃႈၼေႃႈ။ မၼ်းတေဝႃႈ ဢေႃႈ ၸႂ်ႈႁႃႉ ဢေႃႈ 是吗 ဢေႃႈ 是吗 ဢေႃႈ 对不起 ဢေႃႈ တေဝႃႈၸိူင်ႉၼၼ်ၶႃႈ။ ၼမ်ႇပၢတ်ႈ 6 对不起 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 ၼႆႉ ယွၼ်းတွင်းပၢၼ်ႇၼႆၶႃႈၼေႃႈ။ ယွၼ်းတွင်းပၢၼ်ႇ မိူၼ်ၸိူင်ႉဝႃႈ ႁဝ်းႁဵတ်းၽိတ်းသေဢၼ်ဢၼ်ၼႆၼႆၵေႃႈ ႁဝ်းၵေႃႈၶိုၼ်း ဢေႃႈ 对不起 ဝႃႈ 对不起 对不起 တွင်းပၢၼ်ႇပိူၼ်ႈၼႆၶႃႈၼေႃႈ။ ၼမ်ႇပၢတ်ႈ 7 没关系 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 ၼႆႉ ဢမ်ႇပဵၼ်သင်ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ် သႃႇၵျွင်းမၼ်းၼႆၶႃႈၼေႃႈ။ သႃႇၵျွင်းမၼ်း ႁူဝ်ၶေႃႈမၼ်းတေဝႃႈ 我爱我家 ၶႃႈႁၵ်ႉႁိူၼ်းၶႃႈဢေႃႈ ၼႆၶႃႈၼေႃႈ။ ထႅဝ်ၼမ်ႇပၢတ်ႈ 1 တေဝႃႈ 这是我家 这 ၼႆႉတေပဵၼ်တီႈဢၼ်ၼႆႉၼႆၶႃႈၼေႃႈ။ 是 ၼႆႉ ပဵၼ်ၼႆၶႃႈၼေႃႈ။ 是 ၼႆႉပဵၼ် 我 ၼႆႉပဵၼ်ၶႃႈၼႆၼေႃႈ။ 家 ႁိူၼ်းၶႃႈ ဢၼ်ၼႆႉတေၶႃႈ ပေႃးႁဝ်းၶိုၼ်းပိၼ်ႇမႃး တေဝႃႈ 这是我家 ဢၼ်ၼႆႉပဵၼ်ႁိူၼ်းၶႃႈဢေႃႈ ၼႆၶႃႈၼေႃႈ။ 这是我家 ထႅင်ႈၵျွင်းၼိုင်ႈတေဝႃႈ 我爱爸爸 ၶႃႈႁၵ်ႉပေႃႈၶႃႈဢေႃႈ ၼႆၶႃႈၼေႃႈ။ 我爱爸爸 我爱爸爸 ထႅင်ႈၵျွင်းၼိုင်ႈတေဝႃႈ 我爱妈妈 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 ၶႃႈႁၵ်ႉမႄႈၶႃႈဢေႃႈ ၼႆၶႃႈၼေႃႈ။ ထႅင်ႈၵျွင်းၼိုင်ႈတေဝႃႈ 我爱我家 我爱我家 ၶႃႈႁၵ်ႉႁိူၼ်းၶႃႈဢေႃႈ ၼႆၶႃႈၼေႃႈ။ ၶႃႈ သိုပ်ႇတူၺ်းၸွမ်းၵၼ်ထႅင်ႈ။ ဝၢၼ်သျၢဝ်ႇႁွင်ႇဝႃႈ 你好 ၼႆၶႃႈၼေႃႈ။ 你好 ၸၢင်းသျၢဝ်ႇၶျၢင်ဝႃႈ 你好 ၼႆၶႃႈ။ ဝၢၼ်သျၢဝ်ႇႁွင်ႇဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ၸၢင်းသျၢဝ်ႇႁွင်ႇၵေႃႈ ၶိုၼ်းဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ဝၢၼ်သျၢဝ်ႇႁွင်ႇ 我是王小黄，你呢？ ၸိုဝ်ႈၶႃႈႁွင်ႉ ဝၢၼ်သျၢဝ်ႇႁွင်ႇဢေႃႈၶႃႈ။ ၸိုဝ်ႈသူၶႃႈလူး ၼႆၶႃႈၼေႃႈ။ 张小强 我叫张小强 ၸိုဝ်ႈၶႃႈႁွင်ႉ 张小强 ၶႃႈဢေႃႈ ၼႆၼေႃႈ။ ဝၢၼ်သျၢဝ်ႇႁွင်ႇ ၶိုၼ်းဝႃႈ 张小强 张小强 ၼႆႁႃႉ ၼႆၶႃႈၼေႃႈ။ 张小强 ၶိုၼ်းဝႃႈ 我姓张，我不张 ၼႆၶႃႈၼေႃႈ။ 张 ၼႆႉ မၼ်းၵေႃႈ ဢတၢၼ်ႇထွတ်ႈမၼ်း သဵင်မၼ်းၶႂ်ႈမိူၼ်ၵၼ် ၼႆၶႃႈၼေႃႈ။ မၼ်းၸိုဝ်ႈဝႃႈ ၸိုဝ်ႈၸိူဝ်ႉၶိူဝ်းၶႃႈပဵၼ် 张 ၼႆၶႃႈဢေႃႈ၊ ဢမ်ႇၸႂ်ႈဝႃႈ 张 ၼႆၶႃႈ။ ဝၢၼ်သျၢဝ်ႇႁွင်ႇ ၶိုၼ်းဝႃႈ 哦，对不起，王小强。 ဢေႃႈ တွင်းပၢၼ်ႇယူႇၶႃႈ ဝၢၼ်သျၢဝ်ႇၶျၢင် ၼႆၶႃႈၼေႃႈ။ မၼ်းယွၼ်းတွင်းပၢၼ်ႇ ၼႆၶႃႈၼေႃႈ။ 张小强 ၶိုၼ်းဝႃႈ 没关系 ဢမ်ႇပဵၼ်သင် ၼႆၶႃႈၼေႃႈ။ ဢေႃႈၶႃႈ ယွၼ်းၵူတ်းသျႄး ၵူတ်းလၢႆႉပၼ်ၽွင်ႈ ၼႆၶႃႈၼေႃႈ။